မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈ 10 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း လွၵ်းလၢႆးႁဵတ်းႁႂ်ႈပၢႆးယူႇလီၶႅမ်ႉလႄႈ ဢႃႇယုယိုၼ်းယၢဝ်း ဢၼ်ဝႃႈၼၼ်ႉၶႃႈဢေႃႈ။ လွင်ႈမီးဢႃႇယုယိုၼ်းယၢဝ်း ဢၼ်ဝႃႈၼႆႉ ပဵၼ်လွင်ႈတီႈဢၼ်လၢႆလၢႆၵေႃႉမုင်ႈမွင်း ၶႂ်ႈမီးဢႃႇယုယိုၼ်းယၢဝ်း ၶႂ်ႈမီးပၢႆးယူႇလီတီႈလီ ၸွင်ႇမႅၼ်ႈၶႃႈႁိုဝ်။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉၵေႃႈ ဢမ်ႇၶႂ်ႈၵႄႇ ဢမ်ႇၶႂ်ႈထဝ်ႈ ၶႂ်ႈႁၼ်ၼုမ်ႇဝႆႉယူႇ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ လွင်ႈၸိူဝ်းၼႆႉၼႆႉၼႆႉ မၼ်းၵေႃႈယူႇတီႈၾိင်ႈယၢမ်ႈလႄႈ လွင်ႈႁဵတ်းသၢင်ႈႁဝ်းၶႃႈ ၵူႈမိူဝ်ႈၵူႈဝၼ်းၼၼ်ႉယဝ်ႉၼႆၶႃႈဢေႃႈ။ သွၼ်ၸိူင်ႉၼင်ႇဝႃႈ ႁဝ်းၶႃႈတိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉ ပၢႆးတူဝ်ပၢႆးၸႂ်ႁဝ်းၶႃႈလီ ၸႂ်ႁဝ်းၶႃႈၵျေႃႇ ပေႃးဝႃႈၼႆၸိုင် ႁဝ်းၶႃႈၼႆႉၵေႃႈ တေႁဵတ်းသင်ၼႆၵေႃႈ တေႃႇၵေႃႇသင်ႇၵေႃႈမၢၼ်ႇ ႁဵတ်းၵၢၼ်ဢီႈသင်ၵေႃႈ မၼ်းၵေႃႈမိူၼ်ႁၢင်ႈဝႃႈ တေၶႅမ်ႉလႅပ်ႈလူင်ၵႂႃႇ ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေၶႂ်ႈယွၼ်းဢွၼ်ၼမ်းဢဝ် ၸွမ်းၼင်ႇတီႈဢၼ်ဝႅပ်ႉသၢႆႉ မိူင်းဝႅတ်ႉၼၢမ်း သူဝ်ႇႁႃႇၼႆၶႃႈၼေႃႈ လႆႈပၼ်တၢင်းၶႆႈၸႂ် ၼႄႉၼမ်းဝႆႉႁႃႈလွင်ႈၼႆၶႃႈဢေႃႈ။ ႁႃႈလွင်ႈ ႁႃႈလွၵ်းလၢႆး ႁဵတ်းႁႂ်ႈဢႃႇယုယိုၼ်းယၢဝ်းၼႆၶႃႈ။ ၶေႃႈထီႉၼိုင်ႈၼႆၶႃႈ မိူဝ်ႈႁဝ်းၶႃႈတိုၼ်ႇမႃးယဝ်ႉၼၼ်ႉၼႆၶႃႈၼေႃႈ ယႃႇပေၵိုင်ႉၵၢင်ႉလုၵ်ႉၵမ်းလဵဝ် ၼွၼ်းယူႇၼိူဝ်ၵူႇၼွၼ်းႁဝ်းၶႃႈၼၼ်ႉသေၵမ်းၼိုင်ႈၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်တီႈႁဝ်းၶႃႈၼွၼ်းဝႆႉယူႇတီႈၼိူဝ်ၵူႇႁဝ်းၶႃႈၼၼ်ႉတႄႉၵေႃႈ ဢမ်ႇထုၵ်ႇလီလဵၼ်ႈၾူၼ်းၼႆၶႃႈဝႃႈၼႃ။ မိူဝ်ႈတႄႇၶႃႈၵေႃႈဝူၼ်ႉဝႃႈ ဢိူဝ်ႈ ႁဝ်းၵေႃႈတိုၼ်ႇမႃးယဝ်ႉၼႆတႄႉ ထီႉၼိုင်ႈၼႆတႄႉ ယိပ်းၾူၼ်းမႃးတူၺ်းၾူၼ်း ၵမ်းလဵဝ်ၵွၼ်ႇ ႁဵတ်းၸိူင်ႉၼႆၼၼ်ႉၶႃႈၼႃ။ ၵူၺ်းၼႃႇၶႃႈဝႃႈ ယႃႇပေလဵၼ်ႈၾူၼ်း ယႃႇပေတူၺ်းၾူၼ်းၼႆၶႃႈဝႃႈ ၼွၼ်းလိုဝ်ႈ ႁဵတ်းၸိူင်ႉၼႆၼေႃႈ ၼွၼ်းလိုဝ်ႈႁဵတ်းၼႆ မၼ်းတေႁဵတ်းႁႂ်ႈလိူတ်ႈႁဝ်းၶႃႈၼၼ်ႉ လႆလီၼႆၶႃႈၼေႃႈ လိူတ်ႈႁဝ်းၶႃႈလႆၵႂႃႇလႆမႃး လႆၶဝ်ႈဢွၵ်ႇဢေႃ သင်သင်တႄႉၼႆ မၼ်းတေလႆလီ ႁဵတ်းၸိူင်ႉၼႆၼၼ်ႉၶႃႈၼႃၼေႃႈ။ ပေႃးဝႃႈပဵၼ်ၽူႈဢႃႇယုယႂ်ႇၶဝ်ၵေႃႈ ယိင်ႈၶႅၼ်းလွင်ႈယႂ်ႇယဝ်ႉၼႆၶႃႈဢေႃႈ။ မိူဝ်ႈႁဝ်းၶႃႈတိုၼ်ႇၼွၼ်းယဝ်ႉၼၼ်ႉၼႆ ယႃႇပေၵိုင်ႉၵၢင်ႉတိုၼ်ႇၶႃႈ တိုၼ်ႇလွႆးလွႆး တိုၼ်ႇယဝ်ႉၼႆၵေႃႈ လိုဝ်ႈႁိုဝ်ၼိူဝ်ၵူႇၼွၼ်းႁေ ပေႃးယဝ်ႉၵေႃႈ ၸင်ႇၵွႆႈလုၵ်ႉလွႆးလွႆးၼႆၶႃႈဢေႃႈၼႃ။ ၶေႃႈထီႉသွင်ၶႃႈ ပေႃးဝႃႈတိုၼ်ႇမႃးလုၵ်ႉမႃးယဝ်ႉၼႆၵေႃႈ ၵႂႃႇၶဝ်ႈႁွင်ႈၼမ်ႉႁွင်ႈၽၢႆၼႆၶႃႈဢေႃႈ။ မၢင်ၵေႃႉၼႆႉၼႆ ပေႃးတိုၼ်ႇမႃးယဝ်ႉၵေႃႈ ၵႂႃႇႁွင်ႈၼမ်ႉ ႁဵတ်းၸိူင်ႉၼႆ ပေႃးႁဝ်းမီးၾိင်ႈယၢမ်ႈလႄႈ ႁဝ်းႁဵတ်းလႆႈၸိူင်ႉၼႆၼႆ မၼ်းလီတေႃႇပၢႆးယူႇလီၼႃၼႆၶႃႈၼႃ။ ပေႃးဝႃႈႁဝ်းၶႃႈၵႂႃႇႁွင်ႈၽၢႆႁွင်ႈၼမ်ႉၼႆ မၼ်းၵေႃႈတေဢဝ် မိူၼ်ၸိူင်ႉၼင်ႇဢၼ်ၼႂ်းတွင်ႉႁဝ်းလႄႈ ၸိူင်ႉၼႆၶႃႈၼေႃႈ ဢၼ်ႁဝ်းၶႃႈၵိၼ်ဝႆႉၸိူင်ႉၼႆ ဢွၵ်ႇၵႂႃႇႁဵတ်းၼႆၼၼ်ႉၼႃ။ မၢင်ၵေႃႉၼႆႉ ဢမ်ႇၽၢႆလၢႆမိူဝ်ႈလၢႆဝၼ်းၼႆၵေႃႈ ႁဵတ်းႁႂ်ႈၽိဝ်ၼိူဝ်ႉၽိဝ်ၼင် ဢမ်ႇပေႃးၸိုၼ်ႈသႂ်ႁႃႉ ဢွၵ်ႇသိဝ်မႃးႁႃႉလႄႈ ၸိူင်ႉၼႆၵေႃႈ သမ်ႉၸၢင်ႈပဵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သွၼ်ၸိူင်ႉၼင်ႇဝႃႈ ႁဝ်းၶႃႈတိုၼ်ႇၸဝ်ႉမႃးယဝ်ႉသေလႄႈ ႁဝ်းၵႂႃႇၽၢႆလႆႈၵမ်း ၵူႈဝၼ်းၵူႈဝၼ်းၼႆၶႃႈၼေႃႈ မၼ်းၵႂႃႇၸွမ်းၶၢဝ်းယၢမ်းမၼ်း ပေႃးဝႃႈၼႆၸိုင် မၼ်းတေလီတႄႉၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၶႃႈဢေႃႈ ထီႉသၢမ်ၶႃႈ ၵိၼ်ပၼ်ၼမ်ႉဢုၼ်ႇဢုၼ်ႇၼႆၶႃႈ။ ဝၢႆးလင်သေႁဝ်းၶႃႈၼွၼ်းလပ်းယဝ်ႉတင်းၶိုၼ်းၶႃႈၼေႃႈ ၼႂ်းတူဝ်ၶိင်းႁဝ်းၶႃႈၼၼ်ႉၼႆၵေႃႈ ဢဝ်ဢွၵ်ႇပႅတ်ႈ မိူၼ်ၸိူင်ႉၼင်ႇဝႃႈ ဢႃႇႁႃႇရတၢင်းၵိၼ်တီႈႁဝ်းၶႃႈၵိၼ်ၵႂႃႇဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ ၸိူဝ်းၼႆႉတင်းၼမ်ၼႆၶႃႈ။ ပေႃးဝႃႈႁဝ်းၶႃႈၵိၼ်ပၼ်ၼမ်ႉဢုၼ်ႇၼိုင်ႈၵွၵ်း ၶၢဝ်းယၢမ်းၵၢင်ၼႂ်ၼႆၸိုင် မၼ်းၵေႃႈမိူၼ်တင်းဝႃႈႁဵတ်းပၼ်လွင်ႈမူတ်းသႂ်ၼႂ်းတွင်ႉႁဝ်းၼႆၶႃႈဢေႃႈ။ ယဝ်ႉၵေႃႈၼမ်ႉၼႆႉလႆၶဝ်ႈၵႂႃႇၼႆၵေႃႈ တေႁဵတ်းႁႂ်ႈတူဝ်ႁဝ်းၶႃႈၼၼ်ႉၸိုၼ်ႈပၢင်ႇသႂ်ၼႆၶႃႈ။ မိူၼ်ၸိူင်ႉဝႃႈၸိုၼ်ႈလူင်းဝႆႉ တိုၼ်ႇလူင်းဝႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼင်ႇမၢင်ၵေႃႉၼႆႉ တိုၼ်ႇမႃးယဝ်ႉၵေႃႈ ယင်းဢမ်ႇပႆႇၶႂ်ႈတိုၼ်ႇလႄႈ ၸိူင်ႉၼႆၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ပေႃးဝႃႈႁဝ်းၶႃႈတိုၼ်ႇယဝ်ႉ ပေႃးပဵၼ်လႆႈၵိၼ်ပၼ်ၼမ်ႉဢုၼ်ႇၼႆၶႃႈဝႃႈ ၽႂ်လႆႈႁဵတ်းၽွင်ႈၶေႃႈထီႉသၢမ်ၼႆႉ ယွၼ်းထၢမ်ပီႈၼွင်ႉၶႃႈ ဢဵၼ်းလူၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၶေႃႈထီႉၼိုင်ႈ မီးၽႂ်ႁဵတ်းၽွင်ႈ၊ ၶေႃႈထီႉသွင် မီးၽႂ်ႁဵတ်းၽွင်ႈ၊ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ မိူဝ်ႈဢွၼ်တၢင်းၶႃႈ သၢႆမွၵ်ႇႁွမ်ႁဵတ်းယူႇၼႃႇ ႁဵတ်းလၢႆဝၼ်းၵူၺ်း မိူဝ်ႈလဵဝ်ပေႃးဢမ်ႇႁဵတ်းယဝ်ႉၼႆၶႃႈၼေႃႈ။ မၼ်းၵေႃႈလီတႄႉၼင်ႇၵဝ်ႇၶႃႈဢေႃႈ။ ၵိၼ်ၼမ်ႉဢုၼ်ႇၶႃႈၼႃႇ။ ၵမ်းၼႆႉ ထီႉမၢႆထီႉသီႇၶႃႈၼေႃႈ။ မၢႆထီႉသီႇၼႆႉၼႆႉ တူင်ႉပၼ်ဢိတ်းဢိတ်းဢွတ်းဢွတ်းၼႆၼၼ်ႉၶႃႈၼႃႇၼေႃႈ။ ဝၢႆးလင်သေႁဝ်းၶႃႈတိုၼ်ႇမႃးယဝ်ႉၼႆ ႁႂ်ႈႁဝ်းၶႃႈပႆဢွၵ်ႇႁႅင်းပၼ် မိူၼ်ၸိူင်ႉၼင်ႇဝႃႈ ပေႃးပဵၼ်ၵူၼ်းထဝ်ႈယူႇၸွမ်းႁိူၼ်းၸွမ်းသူၼ်ၼႆၵေႃႈ ပႆၵႂႃႇၼႂ်းသူၼ်ၼႂ်းႁိူၵ်ႈႁႃႉ ဢၼ်မိူၼ်ၼင်ႇၵႂႃႇတူၺ်းၽၵ်းႁႃႉ ၵႂႃႇဢဝ်ယိူဝ်ႈယႃႈၽၵ်းႁႃႉ မိူၼ်ၸိူင်ႉဝႃႈ ပႆပၼ်တူင်ႉယွၵ်းယွၵ်းယႅၵ်းယႅၵ်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ပိူဝ်ႈႁႂ်ႈဢၢင်ႇၵႃႇတူဝ်ၶိင်းႁဝ်းၶႃႈၼၼ်ႉ တိုၼ်ႇတူဝ်ၼႆၶႃႈ။ မၢင်ၵေႃႉၼႆႉ ဢမ်ႇလႆႈၼွၼ်းလိုၵ်ႉၶႃႈၼႃႇ ၵူၺ်းၵႃႈဝႃႈ တိုၼ်ႇၸဝ်ႉမႃးၼႆၵေႃႈ ႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ မိူၼ်ႁၢင်ႈဝႃႈ ဢမ်ႇပႆႇတိုၼ်ႇ တိုၵ်ႉႁိူဝ်ႉတိုၵ်ႉဢူၼ်ႈယူႇ ႁဵတ်းၸိူင်ႉၼႆၼေႃႈ။ ပၢႆးၸႂ်ၵေႃႈ မိူၼ်ႁၢင်ႈဝႃႈ ဢမ်ႇပႆႇတိုၼ်ႇ ႁဵတ်းၸိူင်ႉၼႆၼႆၶႃႈၼႃႇ။ ဢမ်ႇၶႂ်ႈၵႂႃႇႁဵၼ်း ဢမ်ႇၶႂ်ႈၵႂႃႇႁဵတ်းၵၢၼ်လႄႈ ၸိူင်ႉၼႆၼႆၶႃႈ။ ၵွပ်ႈ ပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈတိုၼ်ႇမႃး ႁဝ်းၶႃႈတူင်ႉပၼ်ၶႃႈၼေႃႈ တူင်ႉယွၵ်းယွၵ်းယႅၵ်ႈပၼ် ဢွၵ်ႇဢဵၼ်ဢွၵ်ႇႁႅင်း ယုၵ်ႉတိၼ်ယုၵ်ႉမိုဝ်းပၼ်ဢိတ်းၼိုင်ႈၼႆ မၼ်းၵေႃႈတေႁဵတ်းႁႂ်ႈလိူတ်ႈႁဝ်းၶႃႈၼၼ်ႉလႆ ႁႅဝ်ၵေႃႈတေႁဵတ်းႁႂ်ႈႁဝ်းၶႃႈၼၼ်ႉတိုၼ်ႇၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈၼေႃႈ ဢၢပ်ႇၼမ်ႉၶႃႈ။ ၸွမ်းၼင်ႇၵႂၢမ်းၵပ်းထုၵ်ႇတႆးႁဝ်းၵေႃႈမီးယူႇၶႃႈလူးၼေႃႈ ဢၢပ်ႇၼမ်ႉၵၢင်ၼႂ် ၸႂ်လီတင်းဝၼ်းၼႆၶႃႈၼေႃႈ။ ဢေႃႈၶႃႈ ၵၢၼ်တီႈႁဝ်းၶႃႈဢၢပ်ႇၼမ်ႉပၼ်လႄႈၸိူဝ်းၼႆႉၵေႃႈ မၼ်းၵေႃႈၸွႆႈလႆႈၼႆၶႃႈ။ လွင်ႈဢၢပ်ႇၼမ်ႉတွၼ်ႈၵၢင်ၼႂ်ၸဝ်ႉၼႆႉ ပဵၼ်လွင်ႈတီႈလီတႄႉတႄႉၼႆၶႃႈဝႃႈၼႃႇ။ သင်ၸိူဝ်ႉၼင်ႇဝႃႈ သူၸဝ်ႈမီးပၢႆးယူႇလီတီႈလီၼႆၸိူဝ်းၼႆႉၼေႃႈ လွင်ႈတီႈဢၢပ်ႇၼမ်ႉယဵၼ် ဢၢပ်ႇၼမ်ႉၵတ်းၼႆႉ တေၸွႆႈႁဵတ်းႁႂ်ႈၽိဝ်ၼိူဝ်ႉၼင်သူၼႆႉ ၼဵၼ်းၼၼ်ႉၶႃႈၼႃႇၼေႃႈ တေလႆႈဝႃႈ ၽိဝ်ၼိူဝ်ႉၼင်ႁၢင်ႈလီၶႃႈၵႃႈၼေႃႈ ၶျေႃးၼႆႉ တေလႆႈဝႃႈၸိူင်ႉႁိုဝ်ၼႆ ၽိဝ်ၼင်တေႁၢင်ႈလီၼႆၶႃႈ။ ဢေႃႈ ၵူၺ်းၵႃႈ ပေႃးဝႃႈၵတ်းၼႆ ၸင်ႇဢၢပ်ႇၼမ်ႉဢုၼ်ႇၼႆၶႃႈဝႃႈ။ ပေႃးဝႃႈႁဝ်းၶႃႈ ၵၢင်ၼႂ်ၸဝ်ႉ ႁဝ်းဢၢပ်ႇပၼ်ၼမ်ႉၵတ်းၼႆ လီၼႃႇၼႆၶႃႈဝႃႈ။ မီးၽႂ်လႆႈဢၢပ်ႇၽွင်ႈ ၶေႃႈၼႆႉတႄႉၶႃႈ ယုမ်ႇယမ်ဝႃႈ လၢႆလၢႆၵေႃႉတေႁဵတ်းယူႇၶႃႈၼႃႇ။ ၶေႃႈထီႉႁႃႈၼႆႉ ဢၢပ်ႇၼမ်ႉၵၢင်ၼႂ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢမ်ႇၵတ်းတႄႉတႄႉတႄႉၵေႃႈ ႁဝ်းဢၢပ်ႇၼမ်ႉဢုၼ်ႇ ဢၢပ်ႇၼမ်ႉယူႇယူႇၼႆႉ လီၼႃႇၼႆၶႃႈဢေႃႈ။ ၵူၺ်းၵႃႈ ပေႃးၶၢဝ်းၵတ်းတႄႉၵေႃႈ လူဝ်ႇသတိဢိတ်းၼိုင်ႈၼၼ်ႉၼႃႇၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁူၵ်းၶႃႈ ၵိၼ်ပၼ်ဢႃႇႁႃႇရ တွၼ်ႈၸဝ်ႉ ၵိၼ်ၶဝ်ႈၸဝ်ႉၼႆၶႃႈဢေႃႈ။ ၶဝ်ႈၸဝ်ႉၼႆႉ မီးၽွၼ်းလီၼႃႇၶႃႈၼႃႇ ၵူႈၵေႃႉ။ မၢင်ၵေႃႉၼႆႉ ပေႃးဝႃႈမိူင်းလႅင်းမႃးယဝ်ႉၼႆၵေႃႈ ၵိၼ်ၶဝ်ႈၸဝ်ႉၵမ်းလဵဝ်ၶႃႈ။ မၢင်ၵေႃႉသမ်ႉဢမ်ႇၵိၼ်ၼႆၶႃႈၼေႃႈ။ ပေႃးပဵၼ်လႆႈၼႆ ၵၢၼ်တီႈႁဝ်းၶႃႈၵိၼ်ၶဝ်ႈၸဝ်ႉၼႆႉ မၼ်းတေလီတွၼ်ႈတႃႇဢွၵ်းဢေႃႁဝ်းၶႃႈ တေလီတွၼ်ႈတႃႇပၢႆးယူႇလီႁဝ်းၶႃႈ ၸိူဝ်းၼႆႉ လၢႆၸိူဝ်ႉလၢႆပိူင်လၢႆပႃးလၢႆပၢႆး ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉၶႃႈၼေႃႈ သူဝ်ႇႁႃႇၼႆၶႃႈ ဢဝ်လႆႈတၢင်ႇဝႆႉၼႆၶႃႈ။ ၼင်ႇႁိုဝ်တေမီးၽွၼ်းလီတွၼ်ႈတႃႇပီႈၼွင်ႉၶႃႈလၢႆလၢႆၵေႃႉၼႆၶႃႈၼေႃႈ။ ဢူၺ်းၵေႃႉဢူၺ်းသေႇဝႃႈ ပေႃႈမႄႈဝႃႈ ၸိူဝ်းၼႆႉၶႃႈၼေႃႈ ၽႂ်လႆႈတီႈမႆႈဢူၵ်းမႆႈၸႂ် တွၼ်ႈတႃႇၵူၼ်းႁိမ်းၸမ်ၼႆၵေႃႈ ၸွႆႈၵႅတ်ႇသျႄးၵႂႃႇပၼ် ႁႂ်ႈၶဝ်လႆႈႁပ်ႉထွမ်ႇသေၵမ်းၼႆၶႃႈ။ ပီႈၼွင်ႉၶႃႈ ႁဵတ်းလၢႆၶေႃႈဢေႃႈ ၸွႆႈလၢတ်ႈၼႄၵၼ်ဢိတ်းၼိုင်ႈၸွင်ႇလႆႈၶႃႈ။ ၶေႃႈထီႉၼိုင်ႈ ၸွင်ႇႁဵတ်းႁႃႉၼႆ ၶေႃႈထီႉၼိုင်ႈၼႆႉ လူဝ်ႇလႆႈၶိုၼ်းၽိုၵ်းဢဝ်ၼႆၶႃႈ သၢႆမွၵ်ႇႁွမ်ၼႆႉ ယွၼ်ႉပိူဝ်ႈဝႃႈ တိုၼ်ႇမႃးၵူၺ်းၼႃႇ လုၵ်ႉၵမ်းလဵဝ်ၵူၺ်းၼႃႇ ၶမ်ႈၵႆႉလဵၼ်ႈၾူၼ်း ႁဵတ်းၸိူင်ႉၼႆ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။